မိူဝ်ႈၼႆႉ တေမႃးလၢတ်ႈလွင်ႈမၢႆၽူင်း ဢၼ်တေပၵ်းပိူင်မႂ်ႇဢွၵ်ႇမႃးမႂ်ႇ။ မိူဝ်ႈၼႆႉ တေမႃးလၢတ်ႈလွင်ႈမၢႆၽူင်း ဢၼ်တေပၵ်းပိူင်မႂ်ႇဢွၵ်ႇမႃးမႂ်ႇ။ ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းဢၼ်မႃးသိုဝ်ႉ မၢႆၽူင်း တီႈလုင်းသြႃႇမိူင်းလီ ၵႂႃႇၸႂ်ႉတိုဝ်းၼၼ်ႉ မႃးလႅၵ်ႈပဵၼ်ၸိုဝ်ႈၽႂ်ၸိုဝ်ႈမၼ်းႁေ ၵေႃႈဝႃႈ လုင်းသြႃႇၼႆႉလႆႈ မီး 30 ပၢႆဢႃႈ။ ပေႃးဝႃႈ တႄႉတႄႉ လုင်းသြႃႇၸႂ်ႉယူႇ ၸဵတ်းဢၼ်ၵူၺ်းဢႃႈ။ လုင်းသြႃႇၸႂ်ႉၸဵတ်းဢၼ်ၵူၺ်း၊ မီးၸဵတ်းဢၼ်ၼႆႉ မီးၸဵတ်းပိူဝ်ႇၵူၺ်း ဢၼ်ၸႂ်ႉတင်းဝၼ်းတင်းဝၼ်းၼႆႉ။ ၵူၺ်းၵႃႈ ၼႂ်းၸိုဝ်ႈလုင်းသြႃႇၼႆႉ မီးပဵၼ် 30 ပၢႆဢႃႈ။ လုင်းသြႃႇၵေႃႈ ဢမ်ႇတွင်းသူၸဝ်ႈ၊ သူၸဝ်ႈၵေႃႈ မႃးလႅၵ်ႈပဵၼ်ၸိုဝ်ႈၽႂ်ၸိုဝ်ႈမၼ်းႁေၼႃႇ။ မိူဝ်ႈလဵဝ်ၼႆႉ ပၵ်းပိူင်မိူင်းၼႆႉ ပိူၼ်ႈဢွၵ်ႇမႃးမႂ်ႇ၊ ပေႃးၽႂ်ၸႂ်ႉမၢႆၽူင်းၼႃႇ ဝၼ်းတူႇၶေႃးၵေႃႈယဝ်ႉ၊ တီႇထႅၵ်ႉၵေႃႈယဝ်ႉ၊ ထရူးမုပ်ႉၵေႃႈယဝ်ႉ၊ သင်ဝႃႈမၼ်းပူၼ်ႉၵႂႃႇ ႁူၵ်းဢၼ်ၼႃႇ၊ ၽူင်းပူၼ်ႉၵႂႃႇႁူၵ်းဢၼ် ၶိုၼ်ႈတၢင်းၼိူဝ် လူဝ်ႇလႆႈၵႂႃႇၸႅင်ႈ ပိူၼ်ႈႁွင်ႉဝႃႈ လၢႆးငၢၼ်းတူဝ် ဢဝ်ဝႂ်ၸဝ်ႈၵဝ်ႇၼႆႉ ၵႂႃႇလၢတ်ႈဝႃႈ ၶႃႈမႃးလၢႆးငၢၼ်းတူဝ် ၶႃႈႁဝ်းပဵၼ်ၵူၼ်း ပဵၼ်လုၵ်ႈၶႃႉ ၸႂ်ႉပိူဝ်းထူဝ်းသူၸဝ်ႈ ႁူၵ်းပိူဝ်း ၶိုၼ်ႈတၢင်းၼိူဝ်ၶႃႈဢေႃႈ ၼႆၼႃႇ။ ႁူၵ်းပိူဝ်း ၶိုၼ်ႈတၢင်းၼိူဝ်၊ ပေႃးဢမ်ႇတဵမ်ႁူၵ်းပိူဝ်း ၸွင်ႇလႆႈဢမ်ႇလႆႈ ဢမ်ႇႁူႉ။ ပေႃးသၢမ်ပိူဝ်းတဵမ် ပေႃးသၢမ်ပိူဝ်းတဵမ် လူဝ်ႇႁဵတ်းသင်ၼႃႇ၊ ပေႃးသၢမ်ပိူဝ်းတဵမ် လူဝ်ႇႁဵတ်းသင်။ ၵူၺ်းၵႃႈ ပေႃးပူၼ်ႉသၢမ်ပိူဝ်းတႄႉ လႃႈလီႈၵႂႃႇထၢမ်တူၺ်းၼႃႇ၊ ပိူၼ်ႈတေပိၵ်ႉပႅတ်ႈမူတ်းမူတ်းၼႃႇ၊ လၢတ်ႈပႅတ်ႈတင်း ပိူၼ်ႈတေပိၵ်ႉပႅတ်ႈမူတ်းမူတ်း။ ၵမ်းပေႃးပိူၼ်ႈပိၵ်ႉယဝ်ႉ သူသမ်ႉတေဝႃႈ ႁဵတ်းသင်လႄႈ ဢမ်ႇလၢတ်ႈၶႃႈ၊ ႁဵတ်းသင်လႄႈ ဢမ်ႇပၼ်သတိၶႃႈ၊ ႁဵတ်းသင်လႄႈ ပၼ်ပိူၼ်ႈတတ်း ၶွင်ၶႃႈၵႂႃႇလႃႇ ၼႆၼႃႇ။ သူၸဝ်ႈၵေႃႈ ၸႅတ်ႈတူၺ်း ႁင်းၽႂ်ႁင်းမၼ်းၼႃႇ၊ ၸႅတ်ႈသေတူၺ်း ၶွင်ၽႂ်ၶွင်မၼ်း။ တူၺ်းလၢႆးၸိုဝ်ႈဝႃႈ သိမ်းဢၼ်ၼႆႉ လၢႆးၸိုဝ်ႈပဵၼ်ၽႂ်ၼႆ။ ၼႃႇ ၸႅတ်ႈတူၺ်းႁင်းၽႂ်မၼ်း တူၺ်း ၸႅတ်ႈတူၺ်းႁင်းၸဝ်ႈၵဝ်ႇဝႃႈ လၢႆးၸိုဝ်ႈမၼ်းၸွင်ႇမႅၼ်ႈၸွမ်း မၢတ်ႈပုင်ႇတိၼ်ႇၸဝ်ႈၵဝ်ႇႁႃႉ။ ပေႃးမႅၼ်ႈၵေႃႈ ၸႂ်ႉၵႂႃႇႁဵတ်းၼၼ်ၼႃႇ။ မိူဝ်ႈဝႃးတႄႉၵႂႃႇ ၶဝ်လၢတ်ႈဝႃႈ ပေႃးမီးသၢမ်ဢၼ်တႄႉ ဢမ်ႇလူဝ်ႇၸႅင်ႈ၊ သၢမ်ဢၼ်တႄႉ ဢမ်ႇပဵၼ်သင် ၼႆဝႃႈ။ ပေႃးမီးႁူၵ်းဢၼ် ၶိုၼ်ႈတၢင်းၼိူဝ်တႄႉ လူဝ်ႇမႃးၸႅင်ႈ။ ပေႃးပဵၼ်တီႇထႅၵ်ႉၼႆ ၶဝ်တေႁပ်ႉၸႅင်ႈ ဝၼ်းထီႉ 25 ၶိုၼ်ႈၵႂႃႇတၢင်းၼိူဝ်။ ပေႃးပဵၼ်ဝၼ်းတူႇၶေႃးတႄႉ မိူဝ်ႈလဵဝ်ၼႆႉ ၶဝ်ႁပ်ႉၸႅင်ႈယဝ်ႉ။ ၵႂႃႇၸႅင်ႈ ၵႂႃႇလၢတ်ႈဝႃႈ ၶႃႈမႃးလၢႆးငၢၼ်းတူဝ် ၶႃႈပဵၼ်လုၵ်ႈၵႃႉ ဢၼ်ၸႂ်ႉဝိူဝ်းသူၸဝ်ႈ ႁူၵ်းဝိူဝ်း ၶိုၼ်ႈတၢင်းၼိူဝ်ၶႃႈ။ ပိူၼ်ႈၵေႃႈတေ လိတ်ႉၸိုဝ်ႈႁဝ်းဢွၵ်ႇမႃး။ ပေႃးလိတ်ႉၸိုဝ်ႈဢွၵ်ႇမႃးၼႆၵေႃႈ မၼ်းတေႁၼ်မူတ်းဢႃႈ ဝႃႈ ၸိုဝ်ႈႁဝ်းၼႆႉ ယၢမ်ႈၸႂ်ႉမႃးလၢႆဢၼ်တင်းမူတ်း တေႃႇၸူဝ်ႈသၢၵ်ႈႁဝ်းၼႆႉ ပိူၼ်ႈတေပိၼ်ႇဢွၵ်ႇမႃးပဵၼ်ၸေႈပဵၼ်ဝႂ်ႁေ ပၼ်ႁဝ်းတူၺ်းဝႃႈ ၼႆႉ ဢၼ်ၼႆႉပဵၼ်ၶွင်သူယၢမ်ႈၸႂ်ႉတင်းမူတ်း ၸူဝ်ႈလဵဝ်ၼႆႉ တွင်ႈတိုၵ်ႉၸႂ်ႉႁႃႉၼႆ။ ပေႃးတိုၵ်ႉၸႂ်ႉၵေႃႈ ႁဝ်းၵေႃႈ တေလႆႈဝႃႈၸႂ်ႉ၊ ပေႃးဢမ်ႇၸႂ်ႉ ႁဝ်းၵေႃႈ ၶိတ်ႇပႅတ်ႈ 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 ၵေႃႈလႆႈ။ တီႈလႂ်ဢမ်ႇၸႂ်ႉ တေဝႆႉဝႃႈ ပေႃးႁဝ်းဢမ်ႇၼႄႈၸႂ် ယႃႇပေၶိတ်ႇ။ ၵမ်းပေႃးၶိတ်ႇၺႃး ၵူၼ်းဢၼ်ႁဝ်းႁူႉၸၵ်းၵၼ်ၼႆႉ မၼ်းတေသေၸႂ် ဝႃႈ ႁဵတ်းသင်ဢမ်ႇလၢတ်ႈၶႃႈ၊ ပိူၼ်ႈယုၵ်ႉလိူၵ်ႈၶႃႈၼႆ တေႃႈလဵဝ်ၼႆႉ ၶႃႈဢမ်ႇၸႂ်ႉလႄႈ မၼ်းတေပဵၼ်ၸိူင်ႉၼၼ်ၵႂႃႇ။ ပေႃးဝႃႈ ပၵ်းပိူင်မႂ်ႇၼႆႉ ပိူၼ်ႈယၢမ်ႈႁဵတ်းမႃး ပွၵ်ႈမိူဝ်ႈဢွၼ်တၢင်း မိူဝ်ႈပွၵ်ႈဢွၼ်တၢင်းမၼ်း မိူဝ်ႈပိူၼ်ႈၵႆႉဢဝ်မၢၵ်ႇတႅၵ်ႇတၢင်းတႂ်ႈၼၼ်ႉၼႃႇ ပိူၼ်ႈႁဵတ်းမႃးပွၵ်ႈၼေႃႈ ပိူၼ်ႈၵေႃႈဢမ်ႇပၼ်ၸႂ်ႉ။ ၵမ်းၼႆႉတႄႉ ပိူၼ်ႈတေႁဵတ်းတႄႉ ဢၼ်ၼႆႉတႄႉၼႃႇ ၵမ်းၼႆႉပိူၼ်ႈႁဵတ်းတႄႉ ပိူၼ်ႈမၵ်းမၼ်ႈတႄႉ ယႃႇပေယူႇလူမ်မဝ်မၢင် ပီႈၼွင်ႉ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ၸႂ်ႉသိမ်း ပေႃးမၼ်းပူၼ်ႉႁူၵ်းဢၼ်ၼႃႇ ၸႅင်ႈဝႆႉၼႃႇ။ လုင်းသြႃႇတႄႉၵေႃႈ ၸႅင်ႈမႃး ၵေႃႈလုင်းသြႃႇၸႂ်ႉ ဝၼ်းတူၵ်းၶေႃးၼႆႉ မီးပဵၼ် 30 ပၢႆဢႃႈ၊ မီး 30 ပၢႆ။ ၵေႃႈ ဢၼ်လုင်းသြႃႇၸႂ်ႉ တီႈတူဝ်ၼႆႉ မီးၸဵတ်းဢၼ်ၵၼ်ၼႃႇ။ ဝူၼ်ႉဢမ်ႇလႆႈ ၸဵၼ်ႇၸႃႇဢမ်ႇလႆႈဝႃႈ ပဵၼ်ၶွင်ၽႂ်လၢႆလၢႆ တွင်းၵၼ်ၼႃႇ ႁိုင်ၼႃႇ။ ပေႃးသူၸဝ်ႈ ၶုၵ်းၸႂ်လႆႈလုင်းသြႃႇဝႃႈ ႁဝ်းယၢမ်ႈသိုဝ်ႉတီႈလုင်းသြႃႇ ၼႆၵေႃႈ သူၸဝ်ႈ ၸႅတ်ႈတူၺ်းႁင်းၵူၺ်းၼႃႇ။ ၸႅတ်ႈတူၺ်းဝႃႈ ၸွင်ႇၸႂ်ႈၸိုဝ်ႈၶႃႈၼႃႇ။ ပေႃးပဵၼ်ၸိုဝ်ႈၶႃႈၵေႃႈယဝ်ႉၼႃႇ ဢမ်ႇၸႂ်ႈ ပေႃးပဵၼ်ၸိုဝ်ႈၸဝ်ႈၵဝ်ႇၵေႃႈယဝ်ႉၼႃႇ။ လၢႆးၸႅတ်ႈတူၺ်းၵေႃႈဢမ်ႇယၢပ်ႇ။ ပေႃးႁဝ်းၵူတ်းၼႆ မၼ်းတေၶိုၼ်ႈမႃး ရႁတ်ႉဝတ်းႁဝ်း သီႇတူဝ်တၢင်းလင်ၼႃႇ။ ပေႃးပဵၼ်ရႁတ်ႉဝတ်းႁဝ်းၵေႃႈ ပွင်ႇဝႃႈပဵၼ်ၸိုဝ်ႈႁဝ်းၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈလၢတ်ႈၵၼ်ဝႆႉၼႃႇ။ မၢင်ၵေႃႉၵေႃႈ မႃးသိုဝ်ႉၵႃႈ မၢင်ၵေႃႉမႃးသိုဝ်ႉပဵၼ် 30,000 ၼႃႇ၊ မၢင်ၵေႃႉသိုဝ်ႉပဵၼ် 30,000 တေႃႈလဵဝ် မႃးလႅၵ်ႈၸိုဝ်ႈ ၼႃႇ မႃးလႅၵ်ႈႁႂ်ႈၼႃႇ မႃးလႅၵ်ႈႁႂ်ႈ။ ပေႃးဝႃႈ ပေႃးသူၸဝ်ႈလႅၵ်ႈပဵၼ်ၸိုဝ်ႈသူၸဝ်ႈၼႆ ၽွၼ်းလီမၼ်းၵေႃႈမီး၊ သူၵႂႃႇၶဝ်ႈထၼႃးၶၢၼ်းၵေႃႈ ၸႂ်ႉပဵၼ်ၸိုဝ်ႈသူ၊ ၵႂႃႇႁူင်းယႃၵေႃႈ ၸႂ်ႉပဵၼ်ၸိုဝ်ႈသူ၊ ၵႂႃႇၸႂ်ႉတီႈလႂ်ၵေႃႈ ၸႂ်ႉပဵၼ်ၸိုဝ်ႈသူလႆႈ။ ပေႃးဢမ်ႇပႆႇလႅၵ်ႈၸိုဝ်ႈၼႆ ဢဝ်ႁဵတ်းသင်ၵေႃႈဢမ်ႇလႆႈၼၼ်ႉ၊ ၵေႃႈတေဝႃႈ ထူဝ်းလႆႈလၢႆလၢႆၵူၺ်း။ ပေႃးၸိူင်ႉၼၼ်ၵေႃႈ ဝႆႉၵၢၼ်ဝႆႉငၢၼ်းႁေ မႃးလႅၵ်ႈၸိုဝ်ႈႁေၼႃႇ။ ဢၼ်လုင်းသြႃႇတွင်းၼႆႉ မီးယူႇ မီးမွၵ်ႈႁႃႈၵေႃႉၼႆၵႃႈ။ ၸိူဝ်းၼႆႉ ၶဝ်ၵေႃႈသိုဝ်ႉၼမ် ၵႃႈယႂ်ႇ ၼိုင်ႈဝိူဝ်းၼႆႉ သိုဝ်ႉ 30,000၊ 30,000 ပၢႆဢႃႈ။ လုင်းသြႃႇလႆႈၶၢႆၵႂႃႇ ၼိုင်ႈဢၼ် 30,000 ပၢႆဢႃႈ။ ၵႃႈၶၼ်သိမ်းၼႃႇ ၼိုင်ႈသိမ်းၼႆႉ 30,000 ပၢႆ။ ပေႃးဝႃႈပဵၼ်ပိူဝ်းလီ ပေႃးဝႃႈၽႂ်မီးငိုၼ်း ပိူၼ်ႈၵေႃႈၶႂ်ႈၸႂ်ႉဢၼ်လီမၼ်းၼၼ်ႉၵႃႈၼေႃႈ။ ပေႃးၽႂ်မီးငိုၼ်းၵေႃႈ ၶႂ်ႈၸႂ်ႉဢၼ်လီ ဢၼ်ၼႆႉၵေႃႈ လႆႈပိူဝ်းလီၵႂႃႇ ၵူၺ်းၼႃႇ သမ်ႉပႆႇမႃးလႅၵ်ႈၸိုဝ်ႈ ၵေႃႈၸႂ်ႉႁႂ်ႈၼၼ်ႉၼႃႇ မႃးလႅၵ်ႈၸိုဝ်ႈႁႂ်ႈၼႃႇ မႃးလႅၵ်ႈပဵၼ်ၸိုဝ်ႈၸဝ်ႈၵဝ်ႇႁႂ်ႈ။ ပေႃးလႅၵ်ႈပဵၼ်ၸိုဝ်ႈၽႂ်ၸိုဝ်ႈမၼ်းၼႆလီ။ ၼိုင်ႈပိူဝ်း ၸၢၼ်ႈပိူဝ်း 1,500 မီးၼမ်မၼ်းၼေႃႈ။ ပေႃးၸၢၼ်ႈ 1,500 တႄႉ မီးၼမ်ၼႃႇ ၼႃႇ။ ဢၼ်ၼၼ်ႉပဵၼ်ၸၢတ်ႈ 1500 ၼႃႇ၊ ၵႃႈၶၼ် 1500 ၼႃႇ၊ ၵႃႈၶၼ် 1500။ ၸိူဝ်းၼႆႉမီးၼမ်ၼႃႇ၊ ၸိူဝ်းၼႆႉ ၸၢတ်ႈ 1500 ၼႃႇ၊ 1500။ ၸၢတ်ႈဢၼ်ၶဝ်မႃးသိုဝ်ႉၵႂႃႇ 1500 ၼႆႉတႄႉ ဢမ်ႇမီးပၼ်ႁႃ၊ ပေႃးဝၢင်းပေႃးၼႃႇ၊ ပေႃးဝၢင်းပေႃးၼႃႇ၊ မၼ်းပဵၼ်ၸၢတ်ႈပေႃးလိူဝ်ပိူၼ်ႈဢႃႈ 1500 ၼႆႉ။ ၵမ်ႈၽွင်ႈၶဝ်ၵေႃႈ ၶႂ်ႈၸႂ်ႉဢၼ်လီယူႇ၊ ငိုၼ်းသမ်ႉၵေႇ ၵေႃႈမႃးသိုဝ်ႉၸၢတ်ႈ 1500 ၵႂႃႇၸႂ်ႉ။ မီးၸၢတ်ႈသိုဝ်ႉ 6000 ၵေႃႈမီး၊ ၸၢတ်ႈသိုဝ်ႉ 5000 6000 ၵေႃႈမီး။ မၢင်ၵေႃႉၵေႃႈ မႃးပၼ်ၵၢင်ဝႆႉ ႁႂ်ႈမႃးဢဝ်သိမ်းၵေႃႈမီးၼႆ။ ၵၢင်ၵေႃႈပၼ်မႃးယဝ်ႉ၊ ဢူဝ်း လၢႆလိူၼ်ၼႃႇဝႃႈ၊ သိမ်းၵေႃႈမႃးဢဝ်၊ ဢမ်ႇႁူႉၶဝ်ၵေႃႈပဵၼ်သင်၊ ထူဝ်းၵေႃႈဢမ်ႇထူဝ်းမႃး။ ငိုၼ်းၵေႃႈဢူၼ်းမႃးပၼ်ၵမ်းလဵဝ်ဢႃႈ၊ မႃးႁၼ်ဢဝ်ၵေႃႈ ၸိုဝ်ႈၵေႃႈဢမ်ႇမႃးလႅၵ်ႈ၊ သိမ်းၵေႃႈဢမ်ႇမႃးဢဝ်၊ ၸိူင်ႉၼႆၵေႃႈမီး။ ၶႃႈၶၢႆမၢႆၽူင်းၶႃႈ၊ ၶႃႈၶၢႆမၢႆၽူင်း၊ ၶၢႆမၢႆၽူင်း။ မၼ်းပဵၼ်မၢႆၽူင်းဢၼ်လီၶႃႈ။ ၼိုင်ႈဢၼ်ၼႆႉ 1500 ငိုၼ်းထႆးၼႃႇ။ ၶႃႈၶၢႆၼိုင်ႈဢၼ်ၼႆႉ 1500။ ဢၼ်ၼႆႉပဵၼ်ၸၢတ်ႈပေႃးသုတ်းၼေႃႈၶႃႈ။ ပေႃးလိူၼ် 5 ပေႃးပီမႂ်ႇတႆးၸိူဝ်းၼႆႉ ၶႃႈႁဝ်းတင်ႈၸႂ်လူတ်းပၼ် ၼိုင်ႈၵေႃႉ 1000 ၼႃႇ။ ပေႃးပီမႂ်ႇတႆး ၼိုင်ႈပီၼိုင်ႈပွၵ်ႈ ၶႃႈၵေႃႈပႆလူတ်းပၼ် 10 ဢၼ်။ ၼၼ်ႉၵေႃႈ ပီမႂ်ႇသၢင်းၵျၢၼ်ႇ။ ၵူၼ်းဝၼ်းလႂ် ၸႂ်ႉဢၼ်လႂ် ႁႅင်းလိူဝ်ပိူၼ်ႈ။ ၵူၼ်းဝၼ်းလႂ်ၵေႃႈ ၸႂ်ႉလႆႈၵူႈဢၼ်ၶႃႈ။ ပေႃးဝႃႈ မၼ်းသႅင်ႇသင် တင်းဝၼ်းၵိူတ်ႇၵူၼ်းႁဝ်း၊ မၼ်းသႅင်ႇသင်၊ မၼ်းၵဵဝ်ႇၵၼ်ႁဵတ်းၶႃႈ။ ပေႃးဝႃႈ မၢႆၽူင်းၼႆႉ ပဵၼ်ၶွင်ၵမ်ႇၽႃႇ၊ မၢႆၽူင်းၼႆႉ ပဵၼ်ၶွင်ၵမ်ႇၽႃႇ၊ ထၢတ်ႈမၼ်းၵေႃႈ မႃးတီႈၵျူဝ်ႇတူႉပုၼ်ႉၼႃႇ၊ မႃးတီႈၵျူဝ်ႇတူႉပုၼ်ႉ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းႁဝ်းမႃးထၢမ်ဝႃႈ ဝၼ်းသင်ၸႂ်ႉဢၼ်လႂ်လီၼႆ မၼ်းလႆႈသပၢႆးၸႂ်ၼႃႇ၊ မၼ်းလႆႈသပၢႆးၸႂ်။ ပေႃးၵႂၢမ်းတႆးႁဝ်းၵေႃႈဝႃႈ ဝႃႈႁိုဝ်သပၢႆးၸႂ်ၼႆႉ ယွၼ်ႉၵႂၢမ်းတႆးႁႂ်ႈၶွင်လူး။ ၽႂ်လႂ်မေႃလၢတ်ႈၵႂၢမ်းတႆး သပၢႆးၸႂ်ၼႆႉ ဝႃႈႁိုဝ်ၵႂၢမ်းတႆးႁဝ်းၼႆႉ။ ၵမ်ႈၽွင်ႈမႃးသိုဝ်ႉၵႂႃႇဝႃႈ ၶႃႈၶႂ်ႈလႆႈႁႂ်ႈမႅၼ်ႈဝၼ်းၵိူတ်ႇၶႃႈ လုင်းသြႃႇၼႆၼႃႇ။ လုင်းသြႃႇဝႃႈ ၽိူဝ်ႇတႃႇဢဝ်မႅၼ်ႈဝၼ်းၵိူတ်ႇ တႃႇဢဝ်ႁႂ်ႈမီးငိုၼ်းလူးၼႆၼႃႇ၊ တႃႇဢဝ်ႁႂ်ႈမီးငိုၼ်းၼႃႇ။ ပေႃးလႆႈဢၼ်မီးငိုၼ်း ၵေႃႈမီးငိုၼ်းၼႃႇ၊ ပေႃးလႆႈဢၼ်မႅၼ်ႈဝၼ်းၵိူတ်ႇၵေႃႈ သပၢႆးၸႂ်။ သပၢႆးၵေႃႈသပၢႆးၼၼ်ႉၼႃႇ၊ ၵႂၢမ်းတႆးႁဝ်းမီးၼႃႇ သပၢႆးၼေႃႈ။ ဝႃႈႁိုဝ် မီးတႄႉမီးၵႃႈ တႄႉႁဝ်းပႆႇမေႃၸႂ်ႉၵူၺ်း၊ ဝေႃးႁႃႇရႁဝ်းဢမ်ႇလႆႈၸႂ်ႉၼေႃႈ။ ပေႃးဝႃႈ ပေႃးသိုဝ်ႉၵႂႃႇႁေၵေႃႈ ယုမ်ႉၼုင်ႈၵႂႃႇၼႆႉ ပိူၼ်ႈႁွင်ႉဝႃႈ သပၢႆးၸႂ်။ ပေႃးသိုဝ်ႉႁေၵေႃႈ ၶီၶီငဝ်ငဝ် ၼႃႈငေႃးဢွင်ႇၵွင်ႇ ၸွမ်းသိူဝ်းၼႆႉၼႃႇ မၼ်းၼႆႉ ဢမ်ႇသပၢႆးၸႂ်။ ပေႃးသိုဝ်ႉလႆႈႁၢင်ႈႁႅဝ်ၵေႃႈယုမ်ႉ ႁႅဝ်ၵေႃႈမီးတၢင်းသိူဝ်းၸႂ်ၼႆႉ ၵေႃႈႁွင်ႉဝႃႈသပၢႆးၸႂ်။ ဝႃႈတႄႉတႄႉတႄႉမီးယူႇ ဝေႃးႁႃႇရဢၼ်ႁဝ်းလူဝ်ႇၸႂ်ႉ။ ပေႃးဝႃႈ ပေႃးတူၺ်းၼႂ်းၽၸၼႃႇၼုၵူမ်းၼႆႉ တူၺ်းၼႂ်းၽၸၼႃႇၼုၵူမ်းၼႆႉ ၵႂၢမ်းတႆးၼႆႉၼႃႇ ၵႂႃႇလေႃးၼႂ်းၵႂၢမ်းထႆးၼႆႉ ၼမ်ဝႃႈၼမ်ဢႃႉ လေႃးၵၼ်မွၵ်ႈ ပေႃးၸဵတ်းၵမ်းၼႆလႄႈ ပေႃးၸဵတ်းၵမ်း ၵႂႃႇတူၺ်းၼႂ်းၽၸၼႃႇၼုၵူမ်းၼႆႉ ၸဵတ်းၵမ်းၼႆႉ မီးၵႂၢမ်းတႆးယူႇသၢမ်ၵမ်း တိင်ပွင်ႁဝ်းၼႆႉၼႃႇ။ ပေႃးၸိူင်ႉၼၼ်ၵေႃႈပွင်ၵၼ်ၼၼ်ႉၼႃႇ သပၢႆးၸႂ်ၼႆႉၼႃႇ။ တႄႇဝႃႈ ၵူၼ်းထႆးၼႆႉ ၶဝ်လၢတ်ႈၵႂၢမ်းပႃႇလိၼႃႇ၊ ၵူၼ်းထႆးၼႆႉ လၢတ်ႈၵႂၢမ်းပႃႇလိ။ ၶဝ်ဝႃႈ သုၶ ၼႃႇ သုၶ ၶဝ်လၢတ်ႈၼႃႇ သုၶၼႆႉ ၵႂၢမ်းထႆးၼႆႉ လၢတ်ႈၸပ်းသူပ်းၶဝ်တႃႇသေႇ သုၶၼႆႉ။ ၶဝ်သမ်ႉ ဢၢၼ်ႇၸိူင်ႉမၢၼ်ႈၼႃႇ၊ ၵႂၢမ်းမၢၼ်ႈၼႆႉဝႃႈ သုၶၼႆႉ ႁိုဝ်။ တႄႇဝႃႈ တႆး ပီႈၼွင်ႉထႆးသမ်ႉ မၼ်းဢၢၼ်ႇသုၶၼႃႇ၊ မၼ်းဢၢၼ်ႇဢွၵ်ႇသဵင်ဝႃႈ သုၵ်းၼႆ ၶေႃႈလဵဝ်ၵၼ်ၼႃႇ။ သုၵ်းၼႆႉၼႆႉ သုၵ်းၼႆႉ မၼ်းဢၢၼ်ႇဢွၵ်ႇသဵင်မၼ်းဝႃႈ သုၵ်း သုၵ်းၼႃႇ ၶဝ်ႈသုၵ်း ၽၵ်းသုၵ်းၼႆႉၼႃႇ။ ၵူၺ်းၵႃႈ ပေႃးမႃးတူၺ်းတီႈတႅမ်ႈၼႆႉ မၼ်းသမ်ႉတႅမ်ႈသုၵ်းဢႃႉ တႅမ်ႈသုၵ်း သမ်ႉတႅမ်ႈပဵၼ်သုၶၼႃႇ။ သုၶ ၵႂၢမ်းမၢၼ်ႈၼၼ်ႉလႄႈ ဢၼ်မၢၼ်ႈဝႃႈ သုၶ ၶျၢမ်းသႃႇၼၼ်ႉလႄႈ တႄႉၵေႃႈ ၵူၼ်းထႆးၶဝ်ဢဝ်မႃးၸႂ်ႉဝႃႈပဵၼ် ၶႂၢမ်းသုၵ်း ၶႂၢမ်းသုၵ်း သုၵ်းၼၼ်ႉၼႃႇ မၼ်းပဵၼ်သုၶၼၼ်ႉၼႃႇ။ ၶဝ်လၢတ်ႈလေႃးပႃႇလိ မၼ်းပဵၼ်ပႃႇလိ။ ပေႃးဝႃႈသုၵ်း ဢၼ်ပဵၼ်ဝၼ်းသုၵ်း ဢၼ်ၼၼ်ႉသမ်ႉ တႅမ်ႈထႅင်ႈမဵဝ်းၼၼ်ႉသမ်ႉ ဢၼ်ၼၼ်ႉတႄႉ တႅမ်ႈသုၵ်း ၼၼ်ႉတႄႉ တႅမ်ႈ သေႃး ၶေႃး သႃႇလႃႇ သရႃႇဢူႇ ၵေႃးၵႆႇ လေႃးရိူဝ်း ၵလၼ်း ပဵၼ်သုၵ်း ၼႃႇ ၼၼ်ႉၼႃႇ ၼၼ်ႉသမ်ႉသုၵ်းဢူႈ။ တႄႇဝႃႈ သဵင်သမ်ႉမိူၼ်ၵၼ်လီလီ။ ယဝ်ႉ ပေႃးမႃးတႅမ်ႈဝႃႈ မီးတၢင်းၵျေႃႇၸႂ်သိူဝ်းၸႂ်ၼႆႉၼႃႇ ၶႂၢမ်းသုၵ်းၼႆႉၼႃႇ ၶဝ်သမ်ႉတႅမ်ႈသုၵ်းတူဝ်ၼၼ်ႉၼႃႇ ၶဝ်သမ်ႉမႃးတႅမ်ႈပဵၼ် သုၵ်ႉ ပဵၼ် သေႃးသိူဝ် သရႃႇဢူႇ ၶေႃးၶႆႇၼႆႉ ပဵၼ်သုၶပႅတ်ႈဢႃႉ။ သုၶၼႆႉ ပွင်ႇဝႃႈ ၶျၢမ်းသႃႇၼႆႉ။ ၵူၼ်းၶႂ်ႈသမ်ႇလၢႆးၵတ်ႉ တႅမ်ႈဝႆႉလႄႈ တႅမ်ႈဝႆႉလႄႈ သြႃႇၵူႈပွၵ်ႈ မိူဝ်ႈၵူႈပွၵ်ႈ ၸဝ်ႈၵၢင်းသိူဝ်ၶဝ် ၼႂ်းၶူးမေႃလူင် ၸဝ်ႈၵၢင်းသိူဝ်ၶဝ် ပိူၼ်ႈတႅမ်ႈဝႃႈ ၸၢတ်ႈယႃသမ်ႇယႃၼႆႉ မီးဝၼ်းၽႂ်ဝၼ်းမၼ်း။ ပေႃးၵူၼ်းတေသမ်ႇယႃ ပေႃးၶႂ်ႈႁႂ်ႈပဵၼ်မဵတ်ႉတႃႇၼႆႉ သမ်ႇဝၼ်းတိတ်ႉ လႄႈ သမ်ႇဝၼ်းဢင်းၵၢၼ်းဝႃႈ ၼႆႉမီးၼႂ်းပပ်ႉၸဝ်ႈၵၢင်းသိူဝ်ၼႃႇ။ ပေႃးၵူၼ်းတေသမ်ႇယႃ ပေႃးၶႂ်ႈႁႂ်ႈပဵၼ်မဵတ်ႉတႃႇ ၽၢႆႇလၢပ်ႈၼႆႉ သမ်ႇဝၼ်းတိတ်ႉ သမ်ႇဝၼ်းဢင်းၵၢၼ်းၼႃႇ။ ပေႃးဝႃႈတေသမ်ႇႁႂ်ႈယိုမ်ႈၸပ်း ယိုမ်ႈၸပ်း ပိူၼ်ႈႁွင်ႉဝႃႈ ဢလွႆးၼႆႉၼႃႇ၊ ၵႂၢမ်းမၢၼ်ႈဝႃႈ ဢလွႆးၼႆႉ။ ပေႃးယိုဝ်းၼႆ ပိူင်ႈၵႂႃႇ ၽၢတ်ႇၵႂႃႇ ပိူင်ႈၵႂႃႇ ၽၢတ်ႇၵႂႃႇၼၼ်ႉ ပိူၼ်ႈႁၢမ်ႈသမ်ႇ ဝၼ်းပုတ်ႉထႁူး ဝၼ်းၸၼေႇ ၼႃႇ၊ ဝၼ်းပုတ်ႉထႁူး ဝၼ်းၸၼေႇ။ ၵူၼ်းတႆးၵႆႉလႆႈဝႃႈ ပေႃးမႂ်းၵႂႃႇသမ်ႇယႃၵတ်ႉၼႆႉ ၵႂႃႇသမ်ႇဝၼ်းၸၼေႇလႄႈ ဢၼ်ဝႃႈၼၼ်ႉ မႅၼ်ႈၼႃႇ မႅၼ်ႈတႄႉ။ ပေႃးသမ်ႇဝၼ်းၸၼေႇၼႆႉ ပေႃးယိုဝ်း ပေႃးၵႂႃႇသမ်ႇယႃၵတ်ႉၼႆၵေႃႈ ပိူၼ်ႈယိုဝ်းၼႆႉ မၼ်းၸပ်းႁဝ်းၼၼ်ႉၼႃႇ ၸပ်း။ မၼ်းၵေႃႈလွႆးၵႂႃႇ လွႆးၵႂႃႇ။ ပေႃးတေသမ်ႉယႃၵေႃႈ တူၺ်းဝၼ်းလီလီ။ ဢၼ်တီႈပိူၼ်ႈဝႃႈ ၼႂ်းၵျၢမ်းၼႆႉဝႃႈ ၼႂ်းၵျၢမ်းၼႂ်းပေႇၼႆႉ ဢၼ်တီႈလူဝ်ႇတူၺ်းလီလီၼႆႉ မီးႁဵတ်းၽြႃးဝႃႈ တႄႇၵွင်းမူးဝႃႈ သမ်ႉလၢႆးဝႃႈ ၼႃႇ တူၺ်းလီလီ။ ပေႃးဝႃႈ ၽြႃးၼႆႉ ပေႃးတႄႇၵေႃႈ ဢမ်ႇမီးၽႂ်ယႃႉ ဢမ်ႇမီးၽႂ်ႁတ်းယႃႉၼႃႇ ပိူၼ်ႈၵူဝ်ဝူတ်ႈၼႃႇ။ ၽြႃးၼႆႉ ပေႃးတႄႇ ပိူၼ်ႈဢမ်ႇႁတ်းယႃႉ။ ၵွင်းမူးၵေႃႈ မိူၼ်ၵၼ်ၼႃႇ။ ၵွင်းမူးၼႆႉ ပေႃးတႄႇၼႆၼႆႉ ၽႂ်ဢမ်ႇႁတ်းယႃႉ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်ဝူတ်ႈၼႃႇ။ ဢၼ်ၼႂ်းသႃႇသၼႃႇၼႆႉ ၶုၼ်ၽီ ၶုၼ်သၢင် ၶုၼ်ၸဝ်ႈထွတ်ႈၸဝ်ႈမျၢတ်ႈ ၽြႃး တြႃး သင်ႇၶႃႇ ႁၢင်ႈၽြႃး ၵွင်းမူး ၵျွင်းၵၢၼ်ႇ တီႈလႂ်ပိူၼ်ႈၼပ်ႉထိုဝ်ၼႆႉၼႃႇ ပိူၼ်ႈတိုၼ်းဢမ်ႇႁတ်းယႃႉ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်ဝူတ်ႈ ပိူၼ်ႈၵူဝ်ဝူတ်ႈၵူဝ်တၢမ်ႇ ပိူၼ်ႈဢမ်ႇယႃႉ။ သႄႉၵေႃႈ ပိူၼ်ႈဢမ်ႇသႄႉ၊ ယႃႉၵေႃႈ ပိူၼ်ႈဢမ်ႇယႃႉ။ ယဝ်ႉ ၵူၼ်းဢၼ်ႁဵတ်းၽြႃး ၵူၼ်းဢၼ်ႁဵတ်းၵွင်းမူးၼႆႉ ၶဝ်သမ်ႉၵိၼ်ႇဝႆႉၶႃႈ။ ႁဝ်းၶႃႈႁၼ် မိူဝ်ႈပိူၼ်ႈႁဵတ်းတီႈႁူဝ်မိူင်းၼႆႉၼႃႇ၊ မိူဝ်ႈပိူၼ်ႈႁဵတ်း မိူဝ်ႈပၢၼ်ၶုၼ်သႃႇၼၼ်ႉၼႃႇ လုင်းသြႃႇၼႆႉ ဢဝ်ၽြႃးၵႂႃႇသႂ်ႇၸွမ်းသုင် ပေႃးဝႃႈ တိုၵ်ႉပဵၼ်ပၢဝ်ႇမိူဝ်ႈၼၼ်ႉၼႃႇ၊ တိုၵ်ႉပဵၼ်ၵူၼ်းၶိုၼ်ႈ တိုၵ်ႉၼုမ်ႇ တိုၵ်ႉၼႅၼ်ႈ။ ပိူၼ်ႈႁဵတ်းၵွင်းမူးၼႆႉ ဢမ်ႇယၢမ်ႈႁၼ်ၼႆ ပွၵ်ႈၵႂႃႇတူၺ်းလူးၼႆၵႃႈ ပိူၼ်ႈၶုတ်းပဵၼ်ပိုင်ႈဝႆႉၼေႃႈ၊ ပိူၼ်ႈၶုတ်းပဵၼ်ပိုင်ႈဝႆႉဝႃႈ ၽႂ်လႂ်မီးငိုၼ်းမီးၶမ်း ၽႂ်လႂ်မီးသႅင်လီ ၽႂ်လႂ်မီးၽြႃးလီ ဢဝ်မႃးသႂ်ႇထမ်ႇမတႃႇဝႆႉလႄႈ ၼႂ်းၵွင်းမူး ပေႃးၶႂ်ႈလူႇၶႂ်ႈတၢၼ်းၵေႃႈ ၼႆၼႃႇ။ လုင်းသြႃႇဢဝ်ၽြႃးၵႂႃႇတမ်းသုင် တမ်းဝႆႉ သႃႇထု။ ဢမ်ႇပႂ်ႉတူၺ်းၶဝ် မိူဝ်ႈၶဝ်ႁေႃးၵႂၢမ်း မိူဝ်ႈၶဝ်ႁေႃးၵႂၢမ်းတၢင်ႇဢၼေႇၵၸႃႇၼၼ်ႉ မုၼ်ၸဝ်ႈမုၼ်ၸၢင်းၶဝ်ၵိၼ်ႇဝႃႈ ၵွင်းမူးႁဝ်းၼႆႉ ၽီယႃႉၽီလူႉ ၵူၼ်းယႃႉၵူၼ်းလူႉ ၽီယႃႉၽီတၢႆ ၵူၼ်းယႃႉၵူၼ်းတၢႆ ၽီယႃႉၽီပင်း ၵူၼ်းယႃႉၵူၼ်းပင်း ၽီယႃႉၽီလႅဝ် ၵူၼ်းယႃႉၵူၼ်းလႅဝ် ၽီယႃႉဢမ်ႇလႆႈ ၵူၼ်းယႃႉဢမ်ႇလႆႈ ႁႂ်ႈပဵၼ်ၶိူင်ႈမၢႆသႃႇသၼႃႇ ၵိုၵ်းၶဵင်ႇၵမ်ႇၽႃႇသေၵမ်းၶႃႈ။ သႃႇထု သႃႇထု သႃႇထု။ တွႆႇၸိင်ႇၸေႇၵလၢင်ႇၼႆႉ တွႆႇၸိင်ႇၸေႇႁေၵေႃႈ ယၢတ်ႇၼမ်ႉ။ ၶဝ်ဝႃႈ ႁိူဝ်ႉ ပေႃးၼႆတႄႉ ပိူၼ်ႈႁတ်းယႃႉတႄႉႁႄႉ။ ၶဝ်ၸွႆႈတွႆႇၸိင်ႇၸေႇ ၼႆႉ တွႆႇဝႃႈ ပၼ်းငေႃႇသဵင်ႈ ဝႃႈၼၼ်ၼႃႇ။ ၸိူင်ႉယၢတ်ႇၼမ်ႉၵေႃႈ ယၢတ်ႇၼမ်ႉၼၼ်ႉၼေႃႈ ၼႃႇ။ ပိူၼ်ႈၵိၼ်ဝႆႉ ၵွင်းမူးၼႆႉ တႄႇဝႃႈ ပိူၼ်ႈႁတ်းယႃႉ။ ပေႃႈသြႃႇသမ်ႉလၢႆးယူႇၶႃႈၼႃႇ သမ်ႉၶဝ် ပေႃႈသြႃႇၵေႃႈ သမ်ႉလၢႆးၶႃႈ။ သမ်ႉလၢႆးတီႈပေႃႈသြႃႇၵေႃႈလႆႈ။ ၵွင်းမူးဢၼ်ပိူၼ်ႈၼိၵ်ႈၼၢမ်ႇဢႃႉ မိူဝ်ႈပေႃႈထဝ်ႈႁဝ်းၵေႃႈလဵၵ်ႉ ပေႃႈထဝ်ႈႁဝ်းၼႆႉ တိုၵ်ႉပဵၼ်ၵူၼ်းၼုမ်ႇဢႃႉ။ မိူဝ်ႈၼၼ်ႉၼႆႉ ၸဝ်ႈၾႃႉတႆးၼႆႉ တိုၵ်ႉမီးဢမ်ႇၼၢတ်ႈယူႇဢႃႉ။ ၸဝ်ႈၾႃႉမိူင်းၵူဝ်းၵၢင်ႉၼႆႉ ပိူၼ်ႈဝႃႈ ၼၢင်းၶႃၶူၼ်ၼႆဝႃႇ ၼၢင်းၶႃၶူၼ်။ ၵမ်းၼႆႉ ပိူၼ်ႈသိုၵ်းမၢၼ်ႈၼႆႉ မႃးယူႇတီႈႁူဝ်ဝၢၼ်ႈၵူဝ်းၵၢင်ႉၼႆႉ သိုၵ်းမၢၼ်ႈၼႆႉ မႃးယူႇတီႈႁူဝ်ဝၢၼ်ႈၼႆႉၵေႃႈ ႁဵတ်းၵွင်းမူး တင်းၶိုၼ်းတင်းဝၼ်း တင်းၶိုၼ်းတင်းဝၼ်း။ မုၼ်ၸဝ်ႈၵေႃႈ ဢမ်ႇမီးႁေပႃး မီးၵႃႈသိုၵ်းမၢၼ်ႈလၢႆလၢႆႁဵတ်း။ ပိူၼ်ႈႁွင်ႉဝႃႈ ၵွင်းမူးၸၢမ်ႇပျႃႉၼႆဝႃႇ ၵွင်းမူးၸၢမ်ႇပျႃႉ။ ဢဝ်သင်ႁႂ်ႈဢမ်ႇႁူႉ ဢဝ်သင်သႂ်ႇၵေႃႈဢမ်ႇႁူႉ သႂ်ႇဝႆႉၼႂ်းၵွင်းမူးၵၼ်ၼၼ်ႉၼႃႇ။ ဢၼ်ၼႆႉ ပေႃႈထဝ်ႈၵေႃႈ ပေႃႈထဝ်ႈတႄႉ လူႉဢႃႉ တိုၵ်ႉလူႉၵူၺ်း။ တႄႇမႄႈထဝ်ႈတႄႉ ဢမ်ႇပႆႇလူႉ တိုၵ်ႉမီးယူႇ။ မႄႈထဝ်ႈတိုၵ်ႉမီး တေႃႇလဵဝ်ဢႃႉ ၵေႃႈၽႂ်ၶႂ်ႈႁူႉဝႃႈ ၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၵၢင်ၶိုၼ်းႁဵတ်းတင်းၶိုၼ်းတင်းၶိုၼ်း ၵၢင်ဝၼ်းႁဵတ်းတင်းဝၼ်းတင်းဝၼ်းဝႃႈ။ ပဵၼ်သိုၵ်းမၢၼ်ႈလၢႆလၢႆ ႁဵတ်းၵွင်းမူး မုၼ်ၸဝ်ႈၵေႃႈမီးပႃး။ ၽႂ်ၶဝ်ႁဵတ်းယဝ်ႉသမ်ႉ ႁွင်ႉၵူၼ်းဝၢၼ်ႈၵႂႃႇ ပႃးမွၵ်ႇပႃးတွင် ပႃးၵွင်ပႃးမွင်း ၵႂႃႇၵႃႈဝႃႈၼႆ။ မႃးၵႃႈလဵပ်ႈပႄႉ ႁဝ်းႁဵတ်းယဝ်ႉလူး မႃးၵႃႈလဵပ်ႈပႄႉ ၼႆဝႃႈ။ မုၼ်ၸဝ်ႈၵေႃႈ ဢမ်ႇမီးပႃး ႁႂ်ႈၵူၼ်းဝၢၼ်ႈၵႂႃႇၵႃႈလဵပ်ႈ ႁႂ်ႈၵွင်ႈႁႂ်ႈမွင်း ပုင်ႇယုင်း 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 ႁႂ်ႈၵႃႈလဵပ်ႈဝႃႈၼႆ။ ပေႃးၶဝ်လဵပ်ႈယဝ်ႉ ၶဝ်ၵေႃႈယၢတ်ႇၼမ်ႉႁေဝႃႈ။ ပေႃးၶဝ်ယၢတ်ႇၼမ်ႉႁေၵေႃႈ ၸဝ်ႈၽႃႉၵူဝ်းၵၢင်ႉ ဢၼ်ပဵၼ်ၼၢင်းၶႃၶူၼ်ၵေႃႈ ပူၼ်ႉလူင်းၵႂႃႇၵမ်းလဵဝ်ဝႃႈၼႆ။ ဢူဝ်း မိူဝ်ႈၵူႈပွၵ်ႈၼႆႉ ၵျႃႉၼႃႇဝႃႈ ၵူဝ်းၵၢင်ႉၼႆႉၼႃႇ ၼမ်ႉၸႂ်ႁၵ်ႉ။ ၵူဝ်းၵၢင်ႉၵေႃႈ ပဵၼ်တႆးႁဝ်းၼႆႉလႄႈ ၵူဝ်းၵၢင်ႉၵေႃႈ ၵူဝ်းၵၢင်ႉၵေႃႈတႆး မိူဝ်ႈၵူႈပွၵ်ႈ ယူႇၸွမ်းၵၼ်ၼႃႇ။ ၵူဝ်းၵၢင်ႉၵေႃႈတႆး ပလွင်ၵေႃႈတႆး ဝႃႉၵေႃႈတႆး မိူဝ်ႈၵူႈပွၵ်ႈ ယူႇၸွမ်းၵၼ်ၼႃႇ။ ပိူၼ်ႈႁွင်ႉဝႃႈ မိူင်းတႆးႁဝ်းၼၼ်ႉၼေႃႈ။ ႁၵ်ႉၵၼ်ၼေႃႈ ၵူႈပွၵ်ႈ ပေႃႈထဝ်ႈၶႆႈ ပိူၼ်ႈႁၵ်ႉၵၼ်ၼႃႇ ပိူၼ်ႈၽၢတ်ႇၽႄၵၼ် ပိူၼ်ႈၸႅၵ်ႇၵၼ်။ မိူဝ်ႈလဵဝ်ၼႆႉ မၢၼ်ႈမႃးၸႅၵ်ႇ ႁဵတ်းၸုမ်းၵေႃႈၸုမ်း မိူဝ်ႈၼႆႉ မၢၼ်ႈၸႅၵ်ႇၼႃႇ။ ပလွင်တႄႉ မၼ်းၸႅၵ်ႇ၊ ၵူဝ်းၵၢင်ႉၵေႃႈ မၼ်းၸႅၵ်ႇ၊ ဝႃႉၵေႃႈ မၼ်းၸႅၵ်ႇ။ မၼ်းႁၵ်ႉႁဝ်း ႁဝ်းၵေႃႈႁၵ်ႉမၼ်းၼေႃႈ။ ၼၼ်ႉၼႃႇ ပေႃႈထဝ်ႈၵႆႉၶႆႈၼႄပုမ် ပိူၼ်ႈမႃးႁဵတ်းၵွင်းမူးၸမ်ပျႃး ၶိုၼ်းႁဵတ်းယဝ်ႉၼႆ ဢူၼ်ႈၵႂႃႇၵမ်းလဵဝ် ၼႆဝႃႈ။ မိူဝ်ႈပိူၼ်ႈပႆႇႁဵတ်းၵွင်းမူးတႄႉ ႁိူဝ်ႉ ၵျႃႉၼႃႇ ၼၢင်းၶႃၶူၼ်ၼႆႉ ၼႆဝႃႈ။ တႄႉဝႃႈ ႁဵတ်းသင်ၵေႃႈယဝ်ႉ တူဝ်လႆႈသတိ တူဝ်လႆႈသတိ ၸိူဝ်းပိူၼ်ႈႁဵတ်းၼိၵ်ႈၼၢမ်ႇၼႃႇ ဢမ်ႇပေႃးဝၢၼ်ႈမိူင်း ပေႃးလူႉပေႃးလႅဝ်ၼႃႇ ပေႃးႁဝ်းတေၸၢတ်ႈယႃႈ သမ်ႉယႃ သမ်ႉလၢႆး ၸိူဝ်းၼႆႉၼႃႇ ႁဝ်းၵေႃႈလူဝ်ႇတူၺ်းဝၼ်းလီလီ ဝၼ်းၼႆႉၸွင်ႇပဵၼ်ဝၼ်းထုၼ်းၼႄႇ ဝၼ်းၼႆႉၸွင်ႇပဵၼ်ဝၼ်းထွၵ်ႈၶႃႈၼႄႇ ၸွင်ႇၵႆႉသမ်ႉၵႂႃႇၼႃႇ။ ပေႃးႁဝ်းၵႂႃႇႁဵတ်းမႃးယဝ်ႉၼႆ ႁႂ်ႈႁဝ်းမီးတၢင်းၵျေႃႇၸႂ်သိူဝ်းၸႂ် ၼၼ်ႉၼႃႇ ပိူၼ်ႈႁွင်ႉဝႃႈ သပၢႆးၸႂ်။ ၵမ်းၼႆႉ ပေႃးႁဝ်းႁဵတ်းမႃးႁေ ႁဝ်းလႆႈလိူတ်ႇလိူတ်ႇမႆႈမႆႈ ပေႃးၼႆၼႆႉ ႁဝ်းဢမ်ႇသပၢႆးၸႂ်ၼႃႇ ဢမ်ႇသပၢႆးၸႂ်။ ႁဵတ်းဢၼ်ႁႂ်ႈသပၢႆးၸႂ်ၼႃႇ။ ၵေႃႈၼႆ ထၢမ်တူၺ်းမၢႆၽူင်းၼႆႉ ပိူၼ်ႈၸႂ်ႉၼႃႇ 81 ၼႆႉ ပိူၼ်ႈၸႂ်ႉၵႄႈ 81 ၼႆႉ ပိူၼ်ႈၸႂ်ႉၵႄႈ 81 ၵေႃႈ ပိူၼ်ႈၸႂ်ႉ 37 67 ၸိူဝ်းၼႆႉ ပိူၼ်ႈၸႂ်ႉၼႃႇ။ တႅမ်ႈမႂ်ႇၼႃႇ တႅမ်ႈမႂ်ႇၼႃႇ ဢမ်ႇႁေႃးလႆႈ။ လိၵ်ႈတႆး လိၵ်ႈတႆးႁဝ်းၼႆႉ တေမီးသွင်ၽွၼ်ႉၼႃႇ။ ဢၼ်တႃႇၽွၼ်ႉၼႆႉ တႅမ်ႈဢဝ်ၵွင်ႈၶိုၼ်းလူႉၶိုၼ်းႁႂ်ႈၼႆၼႆႉ ၶႃႈၵေႃႈယၢမ်ႈၺႃး ၼႂ်းၶိူင်ႈၶႃႈၼႆႉ ပေႃးၶႃႈတႅမ်ႈဝႃႈ သြႃႇၼႆၼႆႉ မၼ်းတႅမ်ႈဢမ်ႇလႆႈ၊ ၵႃႇထႃႇၸိူဝ်းၼႆႉ တႅမ်ႈဢမ်ႇလႆႈ၊ ၵျႃႉၸိူဝ်းၼႆႉ တႅမ်ႈဢမ်ႇလႆႈၵူၺ်း။ တႃႇၽွၼ်ႉၼႃႇ ၽွၼ်ႉတႆးၼႆႉ မီးသွင်ၽွၼ်ႉ။ တႃႇၽွၼ်ႉတႄႉ တႅမ်ႈႁင်းၵေႃႈလႆႈယူႇ ႁေႃးၵေႃႈလႆႈယူႇ၊ တႄႇဝႃႈ တႃႇၽွၼ်ႉၼႆႉ တႅမ်ႈမႃးႁေႃးဢမ်ႇလႆႈ မိူၼ်ၼႆၶႃႈ။ ဢၼ်ၼႆႉၼႆႉ တႅမ်ႈမႃးဢမ်ႇႁေႃးလႆႈၼႃႇ၊ တူဝ်လၢႆးလၢႆး တူဝ်လႅဝ်ပႅတ်ႈဢႃႈၼေႃႈ။ ပေႃးတႅမ်ႈဢဝ်ၼႆ လူဝ်ႇၶိုၼ်းႁေႃးတူၺ်း တေႃႈၸင်ႇၵွႆႈသူင်ႇ၊ ပေႃးသူင်ႇၵႂႃႇၼႆ ႁမ်ႉၵႄႈဢမ်ႇလႆႈၼေႃႈ။ ဢေႃႈ။ ၸႂ်ႈၶႃႈ။ ၼိုင်ႈသွင် ယႃႇပေၸႂ်ႉၼႃႇ၊ ၼိုင်ႈသွင် ဢမ်ႇလူဝ်ႇၸႂ်ႉ။ တူဝ်ၼပ်ႉ ၼိုင်ႈသွင်ၼႆႉ ဢမ်ႇလူဝ်ႇၸႂ်ႉၶႃႈ။ မၼ်းႁဵတ်းႁႂ်ႈၵူၼ်းႁဝ်းဝူၼ်ႉ တၢင်းဝူၼ်ႉ ဢမ်ႇမၼ်ႈၵိုမ်းၼႆၶႃႈ။ ၵမ်းၼႆႉ ၼိုင်ႈသၢမ် ၵေႃႈဢမ်ႇလီ။ ၼိုင်ႈသၢမ်ၼႆႉ တေႃႇသႂ်ႇယႂ်ႇ ၸႂ်ပိတ်း ၸႂ်ၵႅမ်ႇ ၸႂ်လမ်ငၢႆႈၼႃႇ၊ ယဝ်ႉၵေႃႈ ၸၢင်ႈၺႃးၽေးငၢႆႈ။ ဢေႃႈ။ 096-356-8654 ဢၼ်ၼႆႉလီ လီၵူႈတူဝ်ၶႃႈ။ 54 45 ပဵၼ်ၵူၼ်းမီးပိင်ႇၺႃႇ။ 54 45 ၼႆႉ ပဵၼ်ၼၵ်ႉဝိၸႃႇၵၢၼ်ၼႃႇ။ ၵူၼ်းမီး 54 45 ၼႆႉ လၢတ်ႈသင်ၵေႃႈ လၢတ်ႈသင်ၵေႃႈ မီးၵူၼ်းယုမ်ႇယမ် မီးၵူၼ်းၼပ်ႉထိုဝ် မီးၵူၼ်းၼပ်ႉယမ် ပဵၼ်ၵူၼ်းႁူႉတႄႉ ဢႃႇသီႇၼႆႉ ႁူႉထိုင်လွၼ်ႉထိုင်ၵႅၼ်ႇၼႃႇ ႁူႉတႄႉ။ ၵမ်းၼႆႉ 6556 ၼႆႉ ပဵၼ်ၵူၼ်းမေႃႁႃငိုၼ်း မေႃႁႃငိုၼ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 8668 ဢၼ်ၼႆႉၵေႃႈ လႆႈငိုၼ်းငၢႆႈၼႃႇ။ 5665 ပဵၼ်သထေး၊ 3553 ပဵၼ်ၵူၼ်းၵႅၼ်ႇၶႅင် ဢတ်းႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် 35 ၼႆႉ။ 6336 ၼႆႉ ၵၢၼ်ငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီ။ 9669 လႆႈငိုၼ်းလီ။ 0823957954 ဢၼ်ၼႆႉၵေႃႈလီၶႃႈ။ 54 ၼႆႉ ပဵၼ်ၵူၼ်းမီးတၢင်းႁူႉ ႁူႉတႄႉ ႁူႉထိုင်လွၼ်ႉထိုင်ၵႅၼ်ႇၼႃႇ ႁူႉတႄႉတႄႉ။ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း၊ လၢတ်ႈသင်ၵေႃႈ ၸိုဝ်ႈၸႂ်ႈမၢၼ်ႇမႅၼ်ႈၼႆႉ 54 ၼႆႉ 54 ၼႆႉ လီၵႄႈ။ 54 ၵေႃႈလႆႈ 45 ၵေႃႈလႆႈ မိူၼ်ၵၼ်ၼႃႇ ဢၵျူဝ်းမိူၼ်ၵၼ်။ 9559 ၼႆႉ ပဵၼ်ၵူၼ်းပွႆႇဝၢင်းၼႃႇ ဝၢင်းလူင်းပူင်ပဵၼ် ၸႂ်ယဵၼ်ပဵၼ်သုၵ်း ၼႆဝႃႈ ၵႂၢမ်းထႆးပိူၼ်ႈဝႃႈ ဝၢင်းလူင်းပူင်ပဵၼ် ၸႂ်ယဵၼ်ပဵၼ်သုၵ်း ၼႆဝႃႈ။ ပေႃးမီး 95 ၼႆႉ ပဵၼ်ၵူၼ်းတီႈမေႃပွႆႇဝၢင်း ဝၢင်းလူင်းၼႃႇ ပူင်ပဵၼ် ဢၼ်ဝႃႈၼၼ်ႉဝႃႈ ပေႃးၼမ်ႉလိူတ်ႈၵေႃႈ ပူင်ၵတ်းဢႃႈ ဝၢင်းလူင်းပူင်ပဵၼ်။ ပေႃးၼမ်ႉလိူတ်ႈ ပုပ်ႉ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 ၼႆၵေႃႈ ပူင်ႁႂ်ႈၵေႃႈၵတ်းဢႃႈ ဝၢင်းလူင်းပူင်ပဵၼ်။ ၸႂ်ယဵၼ်ၼႆၵေႃႈ ၸႂ်ယဵၼ်ၼႃႇ ၵႂၢမ်းတႆးၵေႃႈ ၸႂ်ယဵၼ်ၼၼ်ႉၼႃႇ ၸႂ်ယဵၼ်။ ပဵၼ်သုၵ်းၼႆၶႃႈ ပဵၼ်သုၵ်းၼႆႉ မီးတၢင်းပျေႃႇၸႂ်သိူဝ်းၸႂ်ၼၼ်ႉၶႃႈ။ ၵူၼ်းဢၼ်မီးတူဝ်ၼပ်ႉ 9559 ၼႆႉ ဝၢင်းလူင်း ပူင်ပဵၼ် ၸႂ်ယဵၼ် ပဵၼ်သုၵ်း ၼႆဝႃႈ။ မေႃပွႆႇဝၢင်းၶၢင်းလွတ်ႈ မၼ်းပေႃးဝူၼ်ႉ မၼ်းဝူၼ်ႉတႃႇတေတွပ်ႇတႅၼ်းၼၼ်ႉၵႃႈၼႃႇ။ ပေႃးပဵၼ်သင်မႃးၵေႃႈ ပဵၼ်ၵေႃႈယဝ်ႉမၼ်းလႄႈ။ ဢႅင်ႇၵေႃႈ ပိူၼ်ႈႁွင်ႉဝႃႈ လေႃးၵထမ်ႇပႅတ်ႇပႃး၊ လေႃးၵထမ်ႇပႅတ်ႇပႃး ပဵၼ်သင်မႃးၵေႃႈ ဢမ်ႇပဵၼ်တႃႇသေႇ ၵမ်းတေလီၵူၺ်း ၼႆၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉ 95၊ 95 ၼႆႉ မေႃပွႆႇဝၢင်း ၶၢင်းလွတ်ႈ တူဝ်ၵျေႃႇၸႂ်ၵျေႃႇ။ ပေႃးမီး 95 ၼႆႉ 959 ၼႃႇ 959 သိုဝ်ႉလူႇမုၼ်ၸဝ်ႈ၊ 959 သိုဝ်ႉလူႇမုၼ်ၸၢင်း၊ 959 သိုဝ်ႉလူႇၸဝ်ႈသၢင်ႇ။ ၸဝ်ႈသၢင်ႇၵေႃႈလီႁၵ်ႉ မုၼ်ၸၢင်းၵေႃႈလီႁၵ်ႉ မုၼ်ၸဝ်ႈၵေႃႈလီႁၵ်ႉ။ မုၼ်ၸဝ်ႈၼႆႉ ပေႃးၶဝ်မီးတူဝ်ၼပ်ႉ 5995 ၼႆႉ ပႃႇရမီႇၶဝ်ၸဝ်ႈသုင်ၶိုၼ်ႈတိၵ်းတိၵ်း၊ ပႃႇရမီႇၶဝ်ၸဝ်ႈသုင်ၶိုၼ်ႈ။ ၵွပ်ႈပိူဝ်ႈဝႃႈ ၶဝ်မီးသမႃႇထိ မီးသတိ ယူႇၼႂ်းထမ်းတြႃး တႄႉတႄႉ။ ၵေႃႈလႄႈ ပေႃးၽႂ်မီး 959 ၼႆႉ ဢဝ်ၵႂႃႇလူႇမုၼ်ၸဝ်ႈ ဢဝ်ၵႂႃႇလူႇမုၼ်ၸၢင်း ဢဝ်ၵႂႃႇလူႇၸဝ်ႈသၢင်ႇ ႁႂ်ႈၼႆၼႃႇ။ မုၼ်ၸဝ်ႈမုၼ်ၸၢင်းၶဝ်လူႇၵူႈၵေႃႉ ပေႃးဝႃႈ ယူႇၵျွင်းၼႆႉ တေမီးပႃႇရမီႇ မီးဢမ်းၼၢတ်ႈ ယဝ်ႉၵေႃႈ မီးၸႂ်ယဵၼ် မီးပိင်ႇၺႃႇၼေႃႈ ၵူၼ်းယူႇၵျွင်းၼႆႉၼေႃႈ။ 5388656 ၼႆႉၵေႃႈ ၶႅမ်ႉဢႃႈ။ ၵေႃႈဝႃႈ 656 ၼႆႉ ပဵၼ်သထေးၼႃႇ၊ 6556 ၼႆႉၼႃႇ၊ 56 65။ ၵႃႈၼႆႉ 8668 ပဵၼ်ၵူၼ်းတီႈၶတ်းၸႂ်ႁႃငိုၼ်း။ ပီႈၼွင်ႉတႆးႁဝ်းၼႆႉ လူဝ်ႇမီး 168၊ လူဝ်ႇၸႂ်ႉ 168။ ပီႈၼွင်ႉတႆးၼႆႉၼႃႇ လူဝ်ႇၸႂ်ႉ 168။ ပေႃးဝႃႈ ၵူၼ်းၸႂ်ႉ 168 ၼႆႉ ပဵၼ်ၵူၼ်းၶတ်းၸႂ်ႁႃငိုၼ်း ယဝ်ႉၵေႃႈ ၶဝ်ဢမ်ႇၸၢႆႇၶႃႈ၊ ၶဝ်ဢမ်ႇၸၢႆႇ၊ လူႇၵေႃႈဢမ်ႇလူႇ၊ ၸၢႆႇၵေႃႈဢမ်ႇၸၢႆႇ။ ပေႃးလႆႈမႃးၼႆ ၶဝ်ၵဵပ်းဝႆႉ ပေႃးထဝ်ႈမႃး ၼႆၼၼ်ႉၼႃႇ၊ သိုဝ်ႉႁိူၼ်းဝႆႉ သိုဝ်ႉၼႃးဝႆႉ သိုဝ်ႉၶမ်းဝႆႉ သိုဝ်ႉသူၼ်ဝႆႉ ႁဵတ်းႁိူၼ်းဝႆႉၼႃႇ၊ ၶဝ်ဢမ်ႇၸၢႆႇ။ ပေႃးပီႈၼွင်ႉတႆးႁဝ်းၸႂ်ႉ 168 ၼႆႉ တေပဵၼ်သထေး။ တႆးႁဝ်းၼႆႉ ႁဵတ်းၵၢၼ်ၵျႃႉ ႁႃငိုၼ်းၵျႃႉ ပဵၼ်ၼႃႇ မၼ်းမီးၸီးၵၢၼ်းၼႃႇ၊ မီးၸီးၵၢၼ်းတႆးၼႆႉ။ ပေႃးလႆႈမႃး ႁႃလႆႈမႃး မီးငိုၼ်းမွၵ်ႈ 200,000 ဝႃႈၼႆ ၶူပ်းၶၢင်ႈဢႃႈ။ ပေႃးမီးမွၵ်ႈ 200,000-300,000 ၼႆ ၶူပ်းၶၢင်ႈဢႃႈ၊ ၶူပ်းၶၢင်ႈၸဝ်ႈၵဝ်ႇၼၼ်ႉၼႃႇ။ ၸဝ်ႈၵဝ်ႇၼၼ်ႉၼႃႇ ႁဵတ်းႁႂ်ႈသဵင်ႈၶိုၼ်း။ ၸႂ်ငၢႆႈပူၼ်ႉ။ ယဝ်ႉၵေႃႈ မီးၸီးၵၢၼ်း။ ယဝ်ႉၵေႃႈ မေႃထတ်းသၢင်။ ပိူၼ်ႈလၢတ်ႈၸႃႉၵေႃႈၶီ ပိူၼ်ႈလၢတ်ႈလီၵေႃႈယုမ်ႇ။ ၸိူဝ်းၼႆႉၼႆႉ ပဵၼ်တၢင်းယုပ်ႈယွမ်းႁဝ်းၵမ်းလဵဝ်ဢႃႈ။ ၵူၼ်းႁဝ်းၼႆႉ လူဝ်ႇလႆႈဝၢင်းၽႅၼ်ဝႆႉ တႃႇၸၢတ်ႈပၢၼ်ႁဝ်း တၢင်းၼႃႈၼႃႇ။ ႁဝ်းလူဝ်ႇဝၢင်းၽႅၼ်ဝႆႉ တႃႇၸၢတ်ႈပၢၼ်ႁဝ်း ႁႂ်ႈၸၢတ်ႈပၢၼ်ႁဝ်းယူႇလွတ်ႈ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈယႂ်ႇၶိုၼ်ႈမႃးႁေ ပေႃးၵေႃႈယႂ်ႇၶိုၼ်ႈမႃးၵေႃႈ မေႃႁႃငိုၼ်းႁႃၶမ်းႁေ ၵေႃႈၶိုၼ်းထဝ်ႈၵႂႃႇႁေၼႆႉ။ ယဝ်ႉပေႃးထဝ်ႈၵႂႃႇၼႆၼႆႉ ႁဵတ်းသင်ၵေႃႈ ဢမ်ႇမိူၼ်ၸႂ်ႁေမဵဝ်း ပေႃးထဝ်ႈဢႃႈ။ ပေႃးမိူဝ်ႈဢမ်ႇပႆႇထဝ်ႈၼႆႉ ႁဵတ်းသင်ၵေႃႈငၢႆႈၼႃႇ၊ ႁႃငိုၼ်းၵေႃႈငၢႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ လူဝ်ႇ လူဝ်ႇမီးၸီးၵၢၼ်း၊ လူဝ်ႇမီးၵၢၼ်ဝၢင်းၽႅၼ် တႃႇၼႃႈႁိူၼ်းၸဝ်ႈၵဝ်ႇ၊ တႃႇၸၢတ်ႈပၢၼ်ၸဝ်ႈၵဝ်ႇ။ ႁႂ်ႈလူဝ်ႇဝၢင်းၽႅၼ်ဝႆႉ တေႃႇၸူဝ်ႈသၢၵ်ႈ။ ပေႃးႁဝ်းႁဵတ်းၸိူင်ႉၼၼ် ၸင်ႇႁဝ်းၵိုင်ႇတၢင်းယၢပ်ႇမၼ်း။ ႁဝ်းယၢပ်ႇ ပီယၢဝ်းၶၢဝ်းႁိုင်၊ ပေႃးႁဝ်းမီးတၢင်းႁူႉ ႁဝ်းၵေႃႈဝၢင်းၽႅၼ်ဝႆႉ။ ပေႃးႁဝ်းထဝ်ႈမႃး ႁဝ်းၵေႃႈတေလႆႈၵိၼ်။ မိူၼ်ၸိူင်ႉၼင်ႇ ပီႈၼွင်ႉမိူင်းၼႆႉတႄႉ ပေႃးၶဝ်သိုဝ်ႉလႆႈသူၼ် ၶဝ်တေသိုဝ်ႉသူၼ်ဝႆႉ။ ပေႃးၶဝ်ၵေႃႈယႂ်ႇမႃး ၶဝ်ထဝ်ႈမႃး ၵႄႇမႃး ၶဝ်ႁဵတ်းႁိူၼ်းၼႃႇ။ ၶဝ်ႁဵတ်းႁိူၼ်းႁႂ်ႈၵေႃႈ ၶိုၼ်းၶၢတ်ႈၵိၼ် 1 လိူၼ်ၼႆႉ 1,500 ၼႆႉ 2,000 ၼႆႉ ႁႂ်ႈၼႆႉ ၶဝ်ၶိုၼ်းၶၢတ်ႈၵိၼ်ၶိုၼ်း။ ပေႃးတီႈဢၼ်ၸမ်ဝဵင်း ပေႃးတီႈၵႆဝဵင်းၼႆႉ ၶဝ်ၵေႃႈသိုဝ်ႉႁႂ်ႈၵေႃႈ ႁဵတ်းသူၼ်ၽၵ်း ၽုၵ်ႇၽၵ်း ၽုၵ်ႇၽၵ်းဢႃႈ လႆႈဢဝ်ၽၵ်းမႃးၶၢႆ ၼႆႉပိူၼ်ႈႁွင်ႉဝႃႈ ၶဝ်ဝၢင်းၽႅၼ်ဝႆႉ တႃႇၽဝၶဝ် တေႃႇၸူဝ်ႈတေႃႇၸၢတ်ႈၶဝ်ဢႃႈ။ ပေႃးႁဝ်းဢမ်ႇဝၢင်းၽႅၼ် ႁဝ်းလႆႈမႃး ႁဝ်းၵေႃႈသဵင်ႈၵႂႃႇၶိုၼ်း၊ လႆႈမႃးၵေႃႈသုမ်းၵႂႃႇၶိုၼ်း ၼႆႁဵတ်းၼႆ။ ပေႃးထဝ်ႈမႃးၼႆ ႁႃယၢပ်ႇ၊ မၢင်ၵေႃႉၵေႃႈ ႁႃငၢႆႈယူႇလႄႈၼႃႇ၊ မၼ်းမိူၼ်ၵၼ်ၵႃႈ။ ၵူၺ်းၵႃႈ သူးတွင်းႁႂ်ႈပဵၼ်ၵူၼ်းႁႃငၢႆႈၼၼ်ႉၼႃႇ ၼေႃႈ။ ပေႃးပဵၼ်ၵူၼ်းႁႃငၢႆႈၵေႃႈလီယူႇ။ 1 မူင်း 1 မူင်းဢႃႈ လိူဝ်ႁႂ်ႈၵိၼ်ၶဝ်ႈၵၼ်ၵႃႈၼႆႉ ၼေႃႈ။ မီး ၵၢၼ်ထႅင်ႈတႄႉတႄႉၵေႃႈ ဢုပ်ႇၵၼ်ၵေႃႈ ဢမ်ႇႁၼ်ၵၼ်ႁိုင်ဢႃႈၼႆၵႃႈ ဢုပ်ႇၵၼ်တုင်းတၵ်ႉၵၼ်ၵူၺ်း။ ပေႃးၶႂ်ႈထၢမ်မၼ်းၵေႃႈ တႅမ်ႈၶဝ်ႈမႃးၼႂ်းၶေႃႈၵႂၢမ်းၼႆႉလႆႈၼႃႇ တေတွပ်ႇပၼ်ၵူၺ်း။ ၵေႃႈၶႂ်ႈထၢမ်လွင်ႈမၢႆၽူင်း ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ ယဝ်ႉၵေႃႈ ယႃႇပေလိုမ်း ပေႃးၽႂ်ၸႂ်ႉမၢႆၽူင်းၼမ် ႁူၵ်းပိူဝ်ႇၶိုၼ်ႈတၢင်းၼိူဝ်ၵေႃႈ ၵႂႃႇလၢႆးငၢၼ်းတူဝ်ႁႂ်ႈၼႃႇ။ ပေႃးဢမ်ႇၼၼ် ပိူၼ်ႈတေပိၵ်ႉပႅတ်ႈမူတ်းၼႃႇ ဢမ်ႇလႆႈၸႂ်ႉႁႂ်ႈဢၼ်ၼႃႇ။ ၼႆၵေႃႈ ႁူႉၵၼ်ဝႆႉၼႃႇ။ မႂ်ႇသုင်ၶႃႈ။